ၵႃႈႁိုဝ်ၼႃႇ ၸႃႉတၢင်းၶႂ်ႈၵေႃႈၼေႃႈ ၼွင်ႉယိင်းပီႈႁဝ်း ႁိုဝ်ႁွၼ်ႁိူင်း လွမ်ပႂ်ႉမွင်းယူႇ လွမ်ပႂ်ႉမွင်းယူႇ။ ၶိုၼ်းတေႃႇၶႅၼ်းၼႃႇ ႁၢင်ႈၸႂ်ပၼ်ၼႆသေ ၼႆသေၵမ်းၶႃႈ ၼႆသေၶႃႈ။ ၵမ်းၼႆႉတႄႉ ၶမ်ႈၼႆႉၼႆႉတႄႉ ဢမ်ႇလႆႈဝႃႈ လႆႈဝႃႈမိူဝ်ႈၼႆႉၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မီးလၢႆမွင်းလၢႆယၢမ်းယဝ်ႉၼႆႉ ၼၼ်ႉတႄႉ ၶႃႈႁဝ်းၼႆႉၵေႃႈ ဢႃႇၼႃႇပီႈၼွင်ႉႁဝ်းၶဝ်ယူႇၼႆႉ ယွၼ်ႉပိူဝ်ႈဝႃႈ ႁဝ်းၶႃႈပီႈၼွင်ႉ ၶပ်ႉပွႆးမႃးလၢႆၶမ်ႈလၢႆၶိုၼ်းၼႆႉၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၵေႃႈ လုၵ်ႉဢဝ်တင်းသိုဝ်ႈ ဝဵင်းဝဵင်းၶမ်းမိူင်းတူၼ် ပုၼ်ႉသေ ၶၢမ်ႈၶူင်းမႃး မိူဝ်ႈၼႆႉၵေႃႈ သမ်ႉၶိုၼ်းမႃးႁွတ်ႈယူႇ တၢင်းၽင်ၶူင်းပႃႇၽၢႆႁွင်ႇၼႆႉၼႆႉ တီႈဢၼ်ပီႈၼွင်ႉႁဝ်းၶဝ် ၸဝ်ႈတႃႇၼ လႆႈၶႅၼ်းသူးတီႈပီႈၸၢႆးလႃႈသူလႄႈသင် ၼွင်ႉယိင်းသႅင်ႁိူၼ်းၶဝ်လႄႈသင် တီႈၶဝ်ၶဝ်လႄႈသင် ၼႆသင်ၸိူဝ်ႉဝႃႈ ဢမ်ႇလႆႈတူၵ်းၸိုဝ်ႈပႃးသဵင်သူၸဝ်ႈၼႆသေတႃႉၵေႃႈ ႁႂ်ႈသူၸဝ်ႈႁၢၼ်ႉၸႂ်ၼေႃႈ။ ဢေႃႈၶႃႈ ၼႆႉတႄႉ ပိူၼ်ႈဝႃႈ ပေႃးပဵၼ်ၵူၼ်းႁၢပ်ႇပႃတႄႉ ပေႃးဢဝ်မိူဝ်ႈၼမ်ႉ ၸမ်တေႁႅင်ႈၼႆ ၸၢင်ႈလႆႈပႃလူင် ၼႆဝႃႈၼေႃႈ။ ၼႆႉၵေႃႈ ၶဝ်ၶဝ်ႁွင်ႉမိူဝ်ႈၼမ်ႉမိူဝ်ႈလႅင်းတႄႉလႄႈ လႆႈငိုၼ်းလူင်ၼႆႉ ပေႃးဢမ်ႇလႆႈလူမ်းလူင်ၵေႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼႆႉၵေႃႈ ၶဝ်ၶဝ်ယိၼ်းၸူမ်းထိုင် ဢၼ်ပဵၼ်ပေႃႈလုင်းသၢင်ႇထုၼ်းႁဝ်းၶႃႈ တီႈယူႇဝၢၼ်ႈၼႃးဢေႃ ဝၢၼ်ႈဢွၵ်ႇၶူင်း ၼႆႉၵေႃႈ မႃးၶႅၼ်းသူးၶဝ်ၶဝ် မၢင်လႅင်ၶႅၼ်းတႃႇ 10 မၢင်ၼႃႈၼၢင်းဢိူၺ်း ၼႆဝႃႈ။ ၵူၺ်းၵႃႈ ပၼ်ၸႃႇလၢမ်ဝႆႉမၢင်ၼိုင်ႈၵူၺ်း ၼႆ ပေႃးဝၢႆးၼႆႉမႃး ၸွင်ႇၵႆႉမိူဝ်းဢဝ်ထႅင်ႈၵဝ်ႈမၢင်ၼႃႈ ၼႆၶႃႈဝႃႈၼႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်။ ၼႆႉ ၶၢၼ်မိူင်းလႅင်း ၶၢၼ်မိူင်းလႅင်း တူဝ်ၵႅင်ၶဝ်ၶၼ် ႁၼ်သလွႆ တီႈတွတ်ႇတွတ်ႇ ပေႃးႁွင်ႉပၼ်ပၼ်ၵႂၢမ်း ၵေႃႈသူၸဝ်ႈယႃႇၼႅတ်ႈၽိတ်းၸႂ်ၼေႃႈ။ ၼႆႉတႄႉ တုၵ်ႉၵွၼ်ႇၶႃႈ လုၵ်ႈပေႃႈလုင်းသၢင်ႇထုၼ်း ၼႆႉတီႈဝၼ်းၼႃႈဢေႃႈ ၸဝ်ႈဢမ်ႇၵိုင်ႇတၢၼ်ႇ ငိုၼ်းဝၼ်းမႃးပၢၵ်ႇ ဝၼ်းၼႆႉၵေႃႈ ၶႅၼ်းၼႆႉ တေႃႇသူၸဝ်ႈၶႃႈၼႃႈပၼ် ၽွင်းမိူဝ်ႈႁဝ်းၶႃႈမႃးလႄႈ ႁၼ်ၵေႃႈ မိူဝ်ႈၸဝ်ႈၽူႈၶႂ်ႈလဵၼ်ႈ ၶႃႈမီးၼမ်ႉၸႂ်ႁၵ်ႉ မႃးပဵၼ် မႃးပီႈပဵၼ်ၼွင်ႉ တၢင်းသဵင်ႈသေတႃႉ ၼႆႉၵေႃႈ ၶွင်ပိူဝ်ႈႁဝ်း ပီႈႁဝ်းၼွင်ႉၶႃႈ ၶႃႈမႃးလၢႆပွႆးၸႂ်လၢႆ။ သင်ဝႃႈ တိုၵ်ႉၵႂႃႇၼႃႇ ၶႃႈလုၵ်ႈပေႃႈလုင်းသၢင်ႇထုၼ်း ၸဝ်ႈ ၸဝ်ႈႁိုင်ၼႃႇ လွၼ်ႉလွၼ်ႉၼႆႉ ပေႃႈလုင်းသၢင်ႇထုၼ်း ၸဝ်ႈၼေႃႈ ႁိုင်ၼႃႇ လွၼ်ႉလွၼ်ႉၼႃႇ ပႃးမွၼ်း ၸီႉသႂ် ႁူးၵဝ်ႇႁူးမႂ်ႇ တီႈတီႈၶႃႈၶႃႈယဝ်ႉ ႁဵတ်းဝႃႈ ႁၼ်ၼႃႈသႂ် တီႈၼၼ်ႈလုၵ်ႈၽွင်း ၵူႈဝၼ်းၵူႈဝၼ်းၶႃႈယဝ်ႉ ၸဝ်ႈဢမ်ႇထၢင်ႇ တီႈလႄႈႁၼ်လိၵ်ႈၼၢင်းဢၼ်တေႃႇ တိုၵ်ႉတွႆႇၼေႃႈ။ ၵေႃႈယႃႇၼေႃႈ ထိုင်တီႈမႃးဝႃႈ ႁၼ်ၼႆႉ မႅၼ်ႈၵၼ် ၶမ်ႈၶိုၼ်းၼႆႉ ဢေႃႈ ပေႃႈလုင်းၸဝ်ႈႁဝ်းၶႃႈ သမ်ႉလၢတ်ႈတွင်း လုင်းမိူဝ်းတေႃႇၼႃႈဝၼ်း ပႃႇတူင်ႇ ပႃႇသၢၼ် ၶူင်ယၢၼ် ၵူႈၽၢႆႇ ၽၢႆႇ ၵပ်းမႃးၵႆႇ တဵမ်တီႈဝၢၼ်ႈတီႈၼႃႈ လၢတ်ႈပႃး ၸိုဝ်ႈသဵင်ၵေႃႈ ၼၢင်းၶႃႈၸွမ်း ထူၼ်ႈၼႅၼ်ႈၼႃႈၼႃႈ ဝၼ်းမိူဝ်ႈလႂ်လႃႇ ႁဝ်းၶႃႈတေလႆႈတူၵ်း ႁွတ်ႈလိၼ်တွၼ်ႈမိူင်းသူႈ ဝၼ်းမိူဝ်ႈလႂ်လႃႇ ႁဝ်းၶႃႈတေလႆႈတူၵ်း ႁွတ်ႈလိၼ်တွၼ်ႈမိူင်းသူႈၼေႃႈ ၸဝ်ႈၼေႃႈ။ သင်ဝႃႈ တိုၵ်ႉၵႂႃႇၼႂ်းၶၢဝ်းၼၼ်ႉၼႆႉ ပႆႇလူင်းသင်ႇထုၼ်းၸဝ်ႈၼေႃႈ ႁဵတ်းၸဝ်ႈၶဝ် တီႈသဝ်းသေဝၼ်းၼွၵ်ႈၶူင်း တီႈၼႂ်း ၼႅတ်ႈပွင်ႇၵူႈတႃႇသေ ဢမ်ႇထၢင်ႇတေလႆႈႁၼ် ဢၢႆႈယွႆႈၵေႇ သၢဝ်မႄႈတႆး ထုင်ႉလိၼ်တွၼ်ႈမိူင်းယႂ်ႇ တူၺ်းတီႈၼႂ်း လုၵ်ႈပွင်ႇၵူႈတႃႇသေ ဢမ်ႇထၢင်ႇတေလႆႈႁၼ် ဢၢႆႈယွႆႈၵေႇ တႆးမီးမိူင်းယႂ်ႇၼႆဢေႃႈ ၼႆဢေႃႈ။ သင်ဝႃႈ တိုၵ်ႉဝႃႈ ၼႂ်းၶၢဝ်းၼၼ်ႉၼႆႉ တေပလူင်းသင်ႇထုၼ်းၼႂ်းၸဝ်ႈဢၼ်ဝႃႈ ၶၢဝ်ၶဝ်သုမ်းသဝ်းသေ ဝၼ်းတူၵ်းၶူင်းၶႃႈၼေႃႈ။ ၶၢဝ်ၶဝ်သုမ်းသဝ်းသေ ဝၼ်းတူၵ်းၶူင်းၶႃႈၼႃႇ။ လႄႈဝႃႈ ၶၼ်ၼႆႉ ပုင်ႇပုင်ႇဝူၺ်ႇတေႃႇ ထၢတ်ႈတႅၵ်ႇ တီႈၵျၢင်ႉၼေႃႈ ထုင်ႉမိူင်းၼႆႉ ၶဝ်ၸဝ်ႈယႂ်ႇလႃႇၵၢင် ၸွင်ႇဝႃႈ ႁဝ်းၶႃႈပီႈၼွင်ႉၼႆႉ တီႈၼွၼ်းသွင်ၽႃႇ ယုၵ်ႉၵဵပ်းမႃးယၢင်ႈ မႃးႁူပ်ႉၺႃး ၸၢင်ႈသင်ႇၶုၵ်းသင်ႇတေႃႇတႃႇ ၸၢႆးတူၺ်းၵၼ်ၼေႃႈ။ ယႃႇၶဝ်တေမႃးလႄႈ ႁၼ်ပီႈႁၼ်ၼွင်ႉ ၵူၼ်းလၵ်းမိူင်း ထုင်ႉမိူင်း တွၼ်ႈၼႃႈၶဝ်ယဝ်ႉဝႃႈ ၸဝ်ႈသၢင်ႇၸဝ်ႈပဵၼ်လႆႈ ၵွႆးၼဵၼ်သႅင်ၶႃႈ ၶႂ်ႈပႆယၢင်ႈၸွမ်း ႁႂ်ႈၵူႈလႆႈႁၼ် တီႈႁေႃတီႈႁိူၼ်း တီႈယေး တီႈၽူႈလီမီး ၸဝ်ႈႁဝ်းယူႇထၢင်ႇႁွင်ႇ ၸဝ်ႈထၢင်ႇဢႃႈ။ သင်ဝႃႈ တိုၵ်ႉဝႃႈၼႃႇ ၶႃႈလူဝ်ႇပလူင်းသၢင်ႇထုၼ်း ၸဝ်ႈဢႃႈ ၸဝ်ႈ ႁဝ်းၶႃႈပီႈၼွင်ႉ သမ်ႉမႃးၶႂ်ႈႁွတ်ႈၶႂ်ႈၵႂၢင်ႈ တီႈၵိၼ်တီႈယူႇ ထၢၼ်ႇႁူႉထုင်ႉဢၼ် တွၼ်ႈၼႃႈႁေႃသူၸဝ်ႈ သိုပ်ႇတၢင်းၼႆႉ ပေႃးယူႇသမ်ႉဢမ်ႇမႃးသင် ပေႃးၼႆ သူၸဝ်ႈဢမ်ႇႁဵတ်းပဵၼ် ပတ်ႉတေႃႇသၽၢင် ဝၢၼ်ႈၶၢမ်ႇသၢင်ႈၶၢမ်ႇလွင်ႈ တီႈၼၼ်ႈ ၶဝ်ၵေႃႈယူႇၸမ်ၼႂ်းမိူင်း တီႈထူပ်းႁူပ်ႉၵၼ်ၼႃႇၺႃး။ ဢေႃႈ ယႃႇၼေႃႈ ၽွင်းမိူဝ်ႈၼၢင်းၶႃႈ မႃးဝၢၼ်ႈမိူင်းၼႆႉ ဢေႃႈ ပေႃႈလုင်းၸဝ်ႈႁဝ်းၵေႃႈ ႁိုဝ်ဝႃႈၸူဝ်ႈမၼ်းတႄႉ ဢေႃႈ ပေႃႈလုင်းၸဝ်ႈႁဝ်းၵေႃႈ ႁိုဝ်ဝႃႈၸူဝ်ႈမၼ်းတႄႉၼေႃႈ ပီႈၸႂ်ပီႈၶေႃး ယိၼ်းယိၼ်းၸဝ်ႈငိုၼ်းၶႄႇ သေၼႆႉ မႃးယိုၼ်ႈပၼ်ၶၢဝ်ၼႆႉ သုမ်းမႃးၸူမ်း ၶႃႈယဝ်ႉ သဝၼ်းမိူဝ်ႈလႂ်ၼႆႉ တေလႆႈပႆၶိုၼ်ႈလူင်းၶၢမ်ႈၶူင်း မိူဝ်းပႃႈဝၼ်းၼႃႈဢွၵ်ႇဢႃႈ ဝႃႈသူၸဝ်ႈႁဵတ်းတၢင်းပႂ်ႉတၢင်းလႃႈ မၼ်းၵေႃႈ ပေႃးဝႃႈဢမ်ႇမွၵ်ႇ ၼႆၵေႃႈ ပေႃးႁူႉလိူၼ်ႁူႉဝၼ်းတီႈၼၼ်ႈ ၶႃႈတေပႆမိူဝ်ႈလီမိူဝ်း ၶဝ်ႈၸႂ်ၵၼ်ၼႃႇ။ ပေႃးႁူႉလိူၼ်ႁူႉဝၼ်းတီႈၼၼ်ႈ ၶႃႈတေၵွႆႈမိူဝ်ႈလီမိူဝ်း ၶဝ်ႈၸႂ်ၵၼ်ၼႃႇၶႃႈ။